ၶၢဝ်ႇယႂ်ႇ ၶၢဝ်ႇသိုဝ်ႉၶၢႆ ၽူႈလဵၼ်ႈမၢၵ်ႇၼင်။ မႂ်ႇသုင် ၽူႈသူင်ၵူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ တေလႆႈဝႃႈ ၵၢၼ်သိုဝ်ႉၶၢႆ ၽူႈလဵၼ်ႈမၢၵ်ႇၼင်ၵေႃႈ ၸမ်တေပိၵ်ႉယဝ်ႉလႄႈ ၵူၺ်းၵႃႈ တိုၵ်ႉမီးၸုမ်းယႂ်ႇလၢႆလၢႆၸုမ်း ပုၼ်ႈတႃႇတေသိုဝ်ႉဢဝ် ၽူႈလဵၼ်ႈဢၼ်ၵတ်ႉၶႅၼ်ႇသေ ၶဝ်ႈမႃးယူႇၼႂ်းၸုမ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မီးၸုမ်းလႂ်လၢႆလၢႆၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ၾႃႇပရစ်ႉသီႇဢူဝ်ႇ ရူဝ်ႇမႃႇၼူဝ်ႇ လႆႈဢွၵ်ႇမႃးမွၵ်ႇဝႃႈ PSG လႆႈမီးၵၢၼ်ႁွင်ႉဢဝ် ၽူႈလဵၼ်ႈထႅဝ်ၼႃႈ ပဵၼ်ႇၾီႇၵႃႇ ဢၼ်မီးၸိုဝ်ႈဝႃႈ ၵွၼ်ႇသႃႇလူဝ်ႇ ရႃႇမွတ်ႉ ၵႂႃႇယဝ်ႉလီငၢမ်း။ ၵိုတ်းလိူဝ်ၵၢၼ်ၸႅတ်ႈတူဝ်လႄႈ တႅမ်ႈလိၵ်ႈၶူမ်ႈမၢႆ လူင်းလဵၼ်ႈပၼ် PSG ၵူၺ်းယဝ်ႉၼႆၶႃႈဢေႃႈ။ တေလႆႈဝႃႈ ၵၢၼ်သိုဝ်ႉၶၢႆၵူၼ်းပီၼႆႉၵေႃႈ PSG လႆႈမႃးယဝ်ႉ တင်း တမ်ႇပႄႇလႄႇ ဢၼ်ပဵၼ်ၽူႈလဵၼ်ႈၶွင် ပႃႇသေႇလူဝ်ႇၼႃႇ လႄႈတင်း မႃႇၵူဝ်ႇ ဢႃႇသသီႇဢူဝ်ႇ ဢၼ်ပဵၼ်ၽူႈလဵၼ်ႈၶွင် ရီးယႄႇ မႅတ်ႉတရိတ်ႉ ယဝ်ႉၵေႃႈ သႃႇၶေႇၼီႇယႃႇ ဢၼ်ပဵၼ်ၽူႈလဵၼ်ႈၶွင် ဢိၼ်ႇတႃႇမီႇလၢၼ်ႇ ၼၼ်ႉၼႆၶႃႈၼေႃႈ။ မႅၼ်ႇၶျႅတ်ႉသတႃႇ သီးတီး လႄႈတင်း ၾႃႇပရိတ်ႉသီႇဢူဝ်ႇ ရူဝ်ႇမႃႇၼူဝ်ႇ လႆႈဢွၵ်ႇမႃးပိုၼ်ၶၢဝ်ႇမွၵ်ႇဝႃႈ မႅၼ်ႇသီးတီး လႆႈမီးၵၢၼ်သိုဝ်ႉဢဝ် ၽူႈလဵၼ်ႈထႅဝ်လင် RB လၢႆႉသိၵ်ႉ ဢၼ်မီးၸိုဝ်ႈဝႃႈ ၸေႃႇသၵူဝ်ႇ ၵႂႃႇတီႇဢူဝ်ႇ ၵႂႃႇယဝ်ႉလီငၢမ်း။ လူၺ်ႈၵႃႈတူဝ်တင်းသဵင်ႈတင်းမူတ်းၵေႃႈ 90 လၢၼ်ႉယူႇရူဝ်ႇ လႄႈ တေတႅမ်ႈလိၵ်ႈၶူမ်ႈမၢႆ လူင်းလဵၼ်ႈပၼ် မႅၼ်ႇၶျႅတ်ႉသတႃႇ သီးတီး တႃႇ 5 ပီၼႆၶႃႈဢေႃႈ။ ၵၢၼ်သိုဝ်ႉၶၢႆၵူၼ်းပီၼႆႉၵေႃႈ မႅၼ်ႇသီးတီး လႆႈမႃးယဝ်ႉ သွင်ၵေႃႉၼႆၶႃႈၼေႃႈ တင်း ၶူဝ်ႇဝႃႇသိၵ်ႉ ဢၼ်ပဵၼ်ၽူႈလဵၼ်ႈၶွင် ၶျႄးသီး ၼၼ်ႉၼႆၶႃႈၼေႃႈ။ မႅၼ်ႇသီးတီး မီးၶၢဝ်ႇဝႃႈ ၶႂ်ႈလႆႈ လူႇၵတ်ႉ ပႃႇၵေႇတႃႇ ဢၼ်ပဵၼ်ၽူႈလဵၼ်ႈၶွင် ဝႅတ်ႉႁႅမ်း ထႅင်ႈၼိုင်ႈၵေႃႉၼႆၶႃႈၼေႃႈ ပုၼ်ႈတႃႇတေမႃးတႅၼ်းတီႈ ရီးယၢတ်ႉ မႃႇရႅတ်ႉ ဢၼ်ၶၢႆႉဢွၵ်ႇၵႂႃႇၼၼ်ႉၼႆၶႃႈၼေႃႈ။ မႅၼ်ႇသီးတီး လႄႈတင်း ၽူႈလဵၼ်ႈ ဝႅတ်ႉႁႅမ်း လႆႈတူၵ်းလူင်းလႆႈၸႂ်ၵၼ်ယဝ်ႉၼႆၶႃႈၼေႃႈ။ ၵိုတ်းလိူဝ်ၵႃႈတူဝ် ပုၼ်ႈတႃႇတေၸၢႆႇပၼ်တီႈ ဝႅတ်ႉႁႅမ်း ၼၼ်ႉၵူၺ်းယဝ်ႉၼႆၶႃႈဢေႃႈ။ ၾႃႇပရိတ်ႉသီႇဢူဝ်ႇ ရူဝ်ႇမႃႇၼူဝ်ႇ ၶွၼ်ႇၾိူမ်ႇ ဢႃႇသႄႇၼႄႇ လႆႈၸဝ်ႈၵူဝ်း တႃႇဝိတ်ႉ ရႃႇယႃႇ ဢၼ်ပဵၼ်ၸဝ်ႈၵူဝ်းၶွင် ၾရႅင်ႉၾူတ်ႉ ၼၼ်ႉၵႂႃႇယဝ်ႉလီငၢမ်း။ လူၺ်ႈၵႃႈတူဝ်တင်းသဵင်ႈတင်းမူတ်းၵေႃႈ 23 လၢၼ်ႉပွၼ်း လႄႈ ၵိုတ်းလိူဝ်ၵၢၼ်တႅမ်ႈလိၵ်ႈၶူမ်ႈမၢႆ လူင်းလဵၼ်ႈပၼ် ဢႃႇသႄႇၼႄႇ ၵူၺ်းယဝ်ႉၼႆၶႃႈဢေႃႈ။ တေလႆႈဝႃႈ ဢႃႇသႄႇၼႄႇ ပီၼႆႉ မီးၵၢၼ်လူင်းသိုဝ်ႉၽူႈလဵၼ်ႈ ပဵၼ်ဢၼ်ယိုင်ႈယႂ်ႇၼႆၶႃႈၼေႃႈ။ ဢွၼ်တၢင်းၼၼ်ႉၵေႃႈ လႆႈမႃးယဝ်ႉ ၶၢႆး ႁႃႇဝႅတ်ႉ ဢၼ်ပဵၼ်ၽူႈလဵၼ်ႈၶွင် ၶျႄးသီး လႄႈတင်း တေႇၵၼ်ႇရၢႆႉ ဢၼ်ပဵၼ်ၽူႈလဵၼ်ႈၶွင် ဝႅတ်ႉႁႅမ်း ယူႇၼၢႆႉတႅတ်ႉ ဢၼ်မီးၵႃႈတူဝ်ၵႃႉလိူဝ်သေပိူၼ်ႈ ဢၼ်ဢႃႇသႄႇၼႄႇ ဢမ်ႇယၢမ်ႈထုၵ်ႇငိုၼ်းသိုဝ်ႉမႃးသေပွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ၸူႇလႅၼ်ႇ ထိမ်ႇပႃႇ ဢၼ်ပဵၼ်ၽူႈလဵၼ်ႈၶွင် ဢေႇၸႅတ်ႉ ၼၼ်ႉၼႆၶႃႈဢေႃႈ။ မႅၼ်ႇယူႇ ပိုၼ်ၶၢဝ်ႇ ဢေႃႇၾီႇသျႄႇ လႆႈၽူႈလဵၼ်ႈထႅဝ်ၼႃႈၶွင် ဢႅတ်ႉတလႅၼ်ႇတႃႇ ဢၼ်မီးၸိုဝ်ႈဝႃႈ ရႃႇမွတ်ႉ ႁွႆႇလုၼ်ႇ ၵႂႃႇယဝ်ႉလီငၢမ်း။ လူၺ်ႈၵႃႈတူဝ်တင်းသဵင်ႈတင်းမူတ်းၵေႃႈ တူၵ်းယူႇတီႈ 72 လၢၼ်ႉပွၼ်းၼႆၶႃႈၼေႃႈ။ ယဝ်ႉၵေႃႈ တေတႅမ်ႈလိၵ်ႈၶူမ်ႈမၢႆ လူင်းလဵၼ်ႈပၼ် မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ တႃႇ 5 ပီၼႆၶႃႈဢေႃႈ။ တေလႆႈဝႃႈ မိူဝ်ႈလဵဝ်ၵေႃႈ မႅၼ်ႇယူႇ လႆႈမႃးယဝ်ႉ သၢမ်ၵေႃႉၼႆၶႃႈၼေႃႈ ဢၼ်ပဵၼ် မေႇသၼ်ႇ မဝ်ႇ ၽူႈလဵၼ်ႈၶွင် ၶျႄးသီး လႄႈတင်း ဢၼ်ႇတရေႇ ဢူဝ်ႇၼႃႇၼႃႇ ဢၼ်ပဵၼ်ၸဝ်ႈၵူဝ်းၶွင် ဢိၼ်ႇတႃႇမီႇလၢၼ်ႇ ၼၼ်ႉၼႆၶႃႈဢေႃႈ။ ၶၢဝ်ႇဢွၵ်ႇၶွင် မႅၼ်ႇယူႇ ထႅင်ႈၼိုင်ႈၵေႃႉၵေႃႈ ပဵၼ်ၽူႈလဵၼ်ႈထႅဝ်ၵၢင် တီႈမီးၸိုဝ်ႈဝႃႈ ၾရႅတ်ႉ ၼႆၶႃႈၼေႃႈ တီႈၶၢႆႉၶဝ်ႈၵႂႃႇယူႇၼႂ်း ၾေႇၼႃႇပႃႇၶျီႇ လူၺ်ႈၵႃႈတူဝ် 15 လၢၼ်ႉယူႇရူဝ်ႇ။ ယဝ်ႉၵေႃႈ ၽူႈလဵၼ်ႈထႅဝ်လင် တီႈမီးၸိုဝ်ႈဝႃႈ ႁႄႇရီႇ မႅၵ်ႉၵွႆႇယႃႇ ၼႆၶႃႈၼေႃႈ တီႈၶၢႆႉၶဝ်ႈၵႂႃႇယူႇၼႂ်း ဝႅတ်ႉႁႅမ်း ယူႇၼၢႆႉတႅတ်ႉ လူၺ်ႈၵႃႈတူဝ် 30 လၢၼ်ႉပွၼ်းၼႆၶႃႈဢေႃႈ။ ၶျႄးသီး ပိုၼ်ၶၢဝ်ႇ လႆႈတူဝ်ၽူႈလဵၼ်ႈထႅဝ်ၵၢင်ၶွင် ပရၢႆႉတၼ်ႇ တီႈမီးၸိုဝ်ႈဝႃႈ မွႆး ၵႆႇသေႇတူဝ်ႇ ၵႂႃႇယဝ်ႉလီငၢမ်း။ လူၺ်ႈၵႃႈတူဝ်တင်းသဵင်ႈတင်းမူတ်းၵေႃႈ 115 လၢၼ်ႉပွၼ်းၼႆၶႃႈၼေႃႈ။ ယဝ်ႉၵေႃႈ တေတႅမ်ႈလိၵ်ႈၶူမ်ႈမၢႆ လူင်းလဵၼ်ႈပၼ် ၶျႄးသီး တႃႇ 7 ပီၼႆၶႃႈဢေႃႈ။ တေလႆႈဝႃႈ ပဵၼ်ၽူႈလဵၼ်ႈၼႂ်း ပရီးမီးယႃးလိၵ်ႈ ၵေႃႉထီႉသၢမ်ၼႆၶႃႈၼေႃႈ တီႈမီးၵႃႈတူဝ်ထိုင် 100 လၢၼ်ႉပွၼ်း။ ယဝ်ႉၵေႃႈ ပဵၼ်ၽူႈလဵၼ်ႈၸၢဝ်းၶိူဝ်း ဢီႇၵွႆႇတေႃႇ ၵေႃႉထီႉၼိုင်ႈၼႆၶႃႈၼေႃႈ တီႈမီးၵႃႈတူဝ်ထိုင် 100 လၢၼ်ႉပွၼ်းၼႆၶႃႈဢေႃႈ။ ယဝ်ႉၵေႃႈ ၶၢဝ်ႇယႂ်ႇလူင် ဢၼ်ၶႃႈၶႂ်ႈလၢတ်ႈၼႄ ၼႂ်းဝၼ်းမိူဝ်ႈၼႆႉၵေႃႈ တေဢမ်ႇပူၼ်ႉလႆႈ ၸၢႆးတီႈမီးၸိုဝ်ႈဝႃႈ ႁႄႇရီႇၶဵၼ်း။ ပၢႆႇယၢၼ်ႇမိဝ်းၼိၵ်ႉ ပိုၼ်ၶၢဝ်ႇ ဢေႃႇၾီႇသျႄႇ လႆႈတူဝ် ႁႄႇရီႇၶဵၼ်း ဢၼ်ပဵၼ်ထႅဝ်ၼႃႈၶွင် သပႃး ၵႂႃႇယဝ်ႉလီငၢမ်း။ လူၺ်ႈၵႃႈတူဝ်တင်းသဵင်ႈတင်းမူတ်းၵေႃႈ 120 လၢၼ်ႉယူႇရူဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တေတႅမ်ႈလိၵ်ႈၶူမ်ႈမၢႆ လူင်းလဵၼ်ႈပၼ် ပၢႆႇယၢၼ်ႇမိဝ်းၼိၵ်ႉ တႃႇ 4 ပီၼႆၶႃႈဢေႃႈ။ ဝၢႆးသေ ၸဝ်ႈတူဝ်လူင်းလဵၼ်ႈပၼ် တွတ်ႉတႅၼ်ႇႁႅမ်ႇ ႁွတ်ႉသပႃး မႃးၶၢဝ်းတၢင်းပဵၼ် 10 ပီပၢႆ ဢမ်ႇတွၼ်းယၢမ်ႈလႆႈထႅင်ႈၵွၵ်းသူးၸွမ်းသပႃးလႄႈ ထိုင်မႃးဝၼ်းမိူဝ်ႈၼႆႉ ၶဝ်ၵေႃႈလႆႈတႅပ်းတတ်းသိၼ်ၸႂ် ပုၼ်ႈတႃႇတေၶၢႆႉၶဝ်ႈၵႂႃႇယူႇၼႂ်း ပၢႆႇယၢၼ်ႇမိဝ်းၼိၵ်ႉ ပုၼ်ႈတႃႇတေႁႃလွင်ႈဢွင်ႇမၢၼ် ၼႂ်းၸူဝ်ႈပၢၼ်ပဵၼ်ၽူႈလဵၼ်ႈမၢၵ်ႇၼင်ၼႆႉ ၵႂႃႇယူႇၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇသိုဝ်ႉၶၢႆ ၼႂ်းပွၵ်ႈၼႆႉလႄႈ ၶႃႈလႆႈယိပ်းဢဝ်မႃး လဝ်ႈလၢတ်ႈၼႄ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁႂ်ႈလႆႈႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶွင်ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ ပုၼ်ႈတႃႇတေလႆႈႁၼ် ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး ဢၼ်မႂ်ႇမႂ်ႇမႃးၼၼ်ႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။